မႂ်ႇသုင် ပီႈၼွင်ႉသဵင်ၶႃႈ။ မိူဝ်ႈၼႆႉၵေႃႈ မီးလူတ်ႉၼီႇသၼ်ႇၵၼ်ၼိုင်ႈၶႃႈၼႃႈ ပီႈၼွင်ႉၼႃႈ။ ဢၼ်ၼႆႉၵေႃႈ ၾႆးၶျူဝ်းၶႃႈ ပီႈၼွင်ႉၼႃႈ။ မႃးႁဝ်းတူၺ်းၸွမ်းၵၼ်ၶႃႈ ဝႃႈတေပဵၼ်သင်ၶႃႈ။ ဢဝ်တူဝ်သၵႅၼ်ႇၼႆႉၵေႃႈ သၵႅၼ်ႇတူၺ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ပီႈၼွင်ႉၶႃႈၼႃႈ ၾႆးၶျူဝ်းသီလိူင်လိူင်ၶႃႈၼႃႈ ၾႆးၶိူင်ႈၶျူဝ်းၶိုၼ်ႈမႃးၶႃႈ ပီႈၼွင်ႉၶႃႈ။ ဢေႃႈ ၼႆႉၶႃႈ တေပဵၼ်ၾႆးသီလိူင်တူဝ်ၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၶျူဝ်းၶိုၼ်ႈမႃး ပေႃးဢၼ်ၼႆႉၶျူဝ်းၶိုၼ်ႈမႃး ပေႃးဢၼ်ၼႆႉၸိုင် ၵူႈတေလႆႈဢဝ်တူဝ်သၵႅၼ်ႇၼၼ်ႉ သၵႅၼ်ႇယၢင်ႇလဵဝ်ၶႃႈ ပီႈၼွင်ႉၼႃႈ။ ၶွမ်ႇပိဝ်ႇတႃႇပဝ်ႉ ဢၼ်မိူင်းတႆးၶဝ်ႁွင်ႉၵၼ်ၶႃႈၼေႃႈ။ တေလႆႈဢဝ်တူဝ်ၼၼ်ႉသေ သၵႅၼ်ႇတူၺ်းၶႃႈၼႄႇ။ ဢေႃႈ လႆႈမႃးသၵႅၼ်ႇတူၺ်းဝႃႈ လႆႈႁူႉဝႃႈမၼ်းပဵၼ် ၾူးပမ်ႉမၼ်းၼႆၶႃႈဝႃႈ လႆႈဝႃႈမၼ်းပဵၼ် မၼ်းၸင်ႇဝႃႈ ပဵၼ်ၵဵဝ်ႇၵပ်းၼမ်ႉမၼ်းၶႃႈၼေႃႈ။ ၵွင်ႈသူဝ်းလၢင်ႇၼႄႇ ဢမ်ႇၼၼ်ၵေႃႈ တေပဵၼ် SV ဝၢဝ်းၼႄႇ ၼၼ်ႉၶႃႈၼႄႇ ပီႈၼွင်ႉၶႃႈၼႄႇ။ ဢေႃႈ ၼႆႉၵေႃႈ တေမႃးပဵၼ် ၵွင်ႈသူဝ်းလၢင်ႇၶႃႈၼေႃႈ။ SV ဝၢဝ်းၵေႃႈ တေၶျႅၵ်ႉတူၺ်းၶႃႈၼႄႇ။ ပေႃးၶႂ်ႈလီတႄႉ ပဵၼ်ၽွမ်ႉၵၼ်ၼၼ်ႉၶႃႈၼႄႇ ပီႈၼွင်ႉၶႃႈၼႄႇ။ ၵူၺ်းၵႃႈ ၸိူင်ႉဝႃႈၶႃႈၼေႃႈ ပေႃးပဵၼ်ၽွမ်ႉၵၼ်ယဝ်ႉ မၼ်းၵေႃႈ ၵႃႈၶၼ်မၼ်းၵေႃႈ ႁမ်ႉတေၵႃႈဢိတ်းၼိုင်ႈ ၸိူင်ႉၼၼ်ၶႃႈ ပီႈၼွင်ႉၶႃႈၼႄႇ။ သင်ဝႃႈလၢင်ႉဢႃႈၵေႃႈ လၢင်ႉလႆႈၵေႃႈ လၢင်ႉၵႂႃႇၼႆႉ ပီႈၼွင်ႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶႃႈၼႃႈ ပဵၼ်ၵွင်ႈသူဝ်းလၢင်ႇၶႃႈၼႃႈ။ ဢၼ်ၼႆႉၵေႃႈ ၶႃႈပဵၼ်ယဝ်ႉၶႃႈ ပီႈၼွင်ႉၶႃႈၼႃႈ။ ၶႃႈၵေႃႈ ဢမ်ႇလႆႈထၢႆႇၼႄ ပီႈၼွင်ႉၶဝ် တၢင်းၼႂ်းၵေႃႈ ပဵၼ်ၶီႈၼမ်ႉမၼ်း ၶီႈယၢင်လၢႆလၢႆမူတ်းၶႃႈၼႃႈ။ ပူၼ်ႉလမ်းပိတ်းပီမူတ်းၶႃႈ ပီႈၼွင်ႉၶႃႈၼႃႈ။ ဢေႃႈ သင်ဝႃႈ ၽွမ်ႉယၢမ်းပဵၼ်ၵေႃႈ ပဵၼ်ယူႇၼႃႈ ပီႈၼွင်ႉၶႃႈၼႃႈ။ ၶႃႈၵေႃႈ လၢတ်ႈလၢႆဝီႇတီႇဢူဝ်ႇၼႃႈ ယဝ်ႉၼႃႈ မၼ်းလွင်ႈယႂ်ႇၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉပဵၼ် SV ဝၢဝ်းၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၶႃႈ တူဝ်ၼႆႉပဵၼ် SV ဝၢဝ်းၶႃႈၼႃႈ။ တူဝ်ၼႆႉၵေႃႈ ပေႃးဝႃႈမၼ်းတၼ်ၼႆတႄႉ မၼ်းတေႁဵတ်းႁႂ်ႈၼမ်ႉမၼ်းႁဝ်းၵႂႃႇၶႃႈၼႃႈ ပီႈၼွင်ႉ ဢမ်ႇၶဝ်ႈၼႂ်းၼေႃႇၸေႇၶႃႈ ပီႈၼွင်ႉၶႃႈၼႃႈ။ ဢေႃႈ တူဝ်ၼႆႉၵေႃႈ တူဝ်ၼႆႉၶႃႈ မၼ်းၵႃႈၶႃႈၼႃႈ လၢႆတၢင်းၵေႃႈၶႃႈၼႃႈ လၢႆၽၼ်းၵေႃႈၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ တေလၢင်ႉလၢင်ႉၵေႃႈ သႂ်ႇၵႂႃႇၶိုၼ်းၵၼ်ၼႃႈ ပဵၼ်ၵွင်ႈသူဝ်းလၢင်ႇၵေႃႈ ႁၢႆၶႃႈ ပီႈၼွင်ႉၶႃႈၼႃႈ။ ဢေႃႈ မၼ်းတေယူႇတၢင်းတႂ်ႈပုၼ်ႉၶႃႈ ပီႈၼွင်ႉၼႃႈ ယူႇတၢင်းလင်ပမ်ႉၶႃႈ။ ဢေႃႈ ပဵၼ် SV ဝၢဝ်းၼႆႉ မိူင်းထႆးၶဝ်ႁွင်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ မၼ်းယူႇတၢင်းလင်ပမ်ႉၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇ မႃးပၼ်တၢင်းႁူႉပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼႃႇဝႃႇရႃႇၶႃႈ ပီႈၼွင်ႉၶႃႈၼႃႈ။ သင်ဝႃႈ လူတ်ႉၽႂ်မီးၼႃႇဝႃႇရႃႇ ပဵၼ်ၸိူင်ႉၼႆ မီးၼႃႇဝႃႇရႃႇၵေႃႈ ၶၢႆႉၶၢႆႉမိူၼ်ၵၼ်ၼႃႈ ပီႈၼွင်ႉၶႃႈၼႃႈ။ မၼ်းမိူၼ်ၵၼ်မူတ်းၶႃႈ ပီႈၼွင်ႉၶႃႈၼႃႈ။ လူတ်ႉၼႆႉ သင်ဝႃႈမၼ်း ဢႃႇၵၢၼ်မၼ်းဢွၵ်ႇၸိူင်ႉၼႆ မၼ်းမိူၼ်ၵၼ်မူတ်းၶႃႈၼႃႈ ပီႈၼွင်ႉၼႃႈ။ သင်ဝႃႈ ၾႆးသီလိူင်ၶျူဝ်းၼႆၵေႃႈ မၼ်းၵေႃႈပဵၼ်လၢႆမဵဝ်းၵႂႃႇၼႃႈ ပီႈၼွင်ႉၶႃႈၼေႃႈ။ ၵူၺ်းၵႃႈ ၸိူင်ႉဝႃႈၶႃႈလႄႈ ပေႃးၶႂ်ႈလီၵေႃႈ ဢဝ်တူဝ်သၵႅၼ်ႇ ႁိုဝ် ၵူႈပီႈၼွင်ႉပႃးႁဝ်းၼၼ်ႉ သဵပ်ႇတူၺ်း ၸပ်းတူၺ်း မၼ်းတေလၢတ်ႈၼႄဝႃႈ မၼ်းပဵၼ်တူဝ်ၼႆႉတူဝ်ၼႆႉ ၸိူင်ႉၼၼ်ၶႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ၼမ်ၶႃႈ မႂ်ႇသုင်ၶႃႈ။